မႂ်းမႃးတီႈၼႆႈသင်ၼႆႁႃႉ။ မႂ်းမႃးတီႈၼႆႈဢမ်ႇလႆႈ ၵႂႃႇ ဢွၵ်ႇၵႂႃႇ။ ပေႃးဢမ်ႇမီးၽႂ်ထွမ်ႇၵႂၢမ်းၶႃႈသေဢိတ်း ပၼ်ၶႃႈၵႂႃႇထူပ်းၽြႃးဢိတ်းၼိုင်ႈလႃႈ။ ႁိုဝ် မႂ်းလွတ်ႈၵႂႃႇ။ ၸႃႉမႃး ယႃႇပေၶဝ်ႈၵႂႃႇ။ ႁိုဝ် လႆႈပီႈၼၢင်းၼႆႉ ၵိုတ်းၵိုတ်း။ ပၼ်မၼ်းၼၢင်းမႃးလႄႈ။ ပၼ်ၵႂႃႇထူပ်းၽြႃးဢိတ်းၼိုင်ႈလႃႈ။ ပွႆႇဝႃႈ ၽြႃးၸဝ်ႈပွႆႇဝႃႈၼႆ။ ၶႃႈမီးလွင်ႈမုင်ႈမွင်းသေမႃးၶႃႈဢေႃႈ။ ပုတ်ႉထၸဝ်ႈ ပုတ်ႉထၸဝ်ႈ ၸွႆႈလုၵ်ႈၶႃႈလုၵ်ႉၶိုၼ်ႈမႃးသေၵမ်း။ ၸွႆႈပၼ်လုၵ်ႈၶႃႈ ႁႂ်ႈမီးၸႂ်ၶိုၼ်းသေၵမ်း။ ၸွႆႈယႃႇပၼ်တၢင်းတုၵ်ႉၶၼႂ်းၸႂ်ၶႃႈဢိတ်းၼိုင်ႈၶႃႈ။ ပၼ်သၢႆၸႂ်လုၵ်ႈၸၢႆးၶႃႈၶိုၼ်းသေၵမ်း။ ပၼ်သၢႆၸႂ်လုၵ်ႈၸၢႆးၶႃႈၶိုၼ်းသေၵမ်း ၽြႃးပဵၼ်ၸဝ်ႈ။ ၵဝ်ႁဵတ်းႁႂ်ႈလုၵ်ႈမႂ်းမီးၸႂ်ၶိုၼ်းလႆႈယူႇ။ ၵူၺ်းၵႃႈမႂ်း တေလႆႈႁဵတ်းပၼ်ၵဝ်လွင်ႈၼိုင်ႈ။ လႆႈၶႃႈဢေႃႈ။ ၵႂႃႇႁႃၽၼ်းၽၵ်းၵၢတ်ႇ ၼိုင်ႈၵမ်မိုဝ်းမႃးတီႈႁိူၼ်းလင်ၼိုင်ႈ။ လႆႈၶႃႈဢေႃႈ ၽြႃးပဵၼ်ၸဝ်ႈ။ ၶႃႈတေၵႂႃႇတေႃႈလဵဝ်ယဝ်ႉၶႃႈ။ ၵူၺ်းၵႃႈတွင်းဝႆႉဝႃႈ မႂ်းတေလႆႈဢဝ်ၽၼ်းၽၵ်းၵၢတ်ႇ မႃးတီႈႁိူၼ်းၵေႃႉဢၼ် ဢမ်ႇတွၼ်ႉမီးၽႂ်တၢႆမႃးသေပွၵ်ႈ။ လႆႈၶႃႈဢေႃႈ လႆႈၶႃႈဢေႃႈ။ လုၵ်ႈၸၢႆးၶႃႈ လုၵ်ႈၸၢႆးၶႃႈ တေလွတ်ႈယဝ်ႉၵမ်းၼႆႉတႄႉ။ ပီႈသၢင်ႇ ၶႃႈယွၼ်းၸိူဝ်ႉၽၵ်းၵၢတ်ႇႁေၵမ်။ လႆႈဢိူဝ်ႈ။ ၵူၺ်းၵႃႈႁဵတ်းသင် မႂ်းယွၼ်းႁေၵမ်ၵူၺ်းလႃႇဢေႈ။ ၵူၺ်းၵႃႈဝႃႈ လၢတ်ႈၶႃႈဢိတ်းၼိုင်ႈလူး။ ႁိူၼ်းသူၸဝ်ႈၼႆႉ ဢမ်ႇယၢမ်ႈမီးၵူၼ်းတၢႆၸွင်ႇၸႂ်ႈၶႃႈ။ ပီႈၼၢင်း ၸိူင်ႉၼႆၵေႃႈသူဝႃႈ မိူဝ်ႈ 6 လိူၼ်ပူၼ်ႉမႃးၼႆႉ ပေႃႈမႄႈၶႃႈၼႆႉ တိုၵ်ႉၸင်ႇႁႃသဵင်ႈၵၢမ်ႇၵႂႃႇၵူၺ်းဢိူဝ်ႈ။ ပေႃးၼၼ် ၶႃႈၵၼ်ႇတေႃး ၶႃႈဢမ်ႇၸၢင်ႈဢဝ်ၽၼ်းၽၵ်းၵၢတ်ႇတီႈပီႈသၢင်ႇလႆႈ။ မႄႈၶႃႈတိုၵ်ႉၸင်ႇႁႃတၢႆၵူၺ်း။ လုၵ်ႈၸၢႆးဝၢၼ်ႇၶဝ်တိုၵ်ႉတၢႆၵူၺ်းဢိူဝ်ႈ။ လုၵ်ႈၸၢႆးလႄႈလုၵ်ႈပႂ်ႉၶဝ်တိုၵ်ႉတၢႆၵူၺ်း။ မႄႈၶႃႈလႄႈလုၵ်ႈၸၢႆးၶႃႈ တၢႆလွင်ႈၼမ်ႉ မိူဝ်ႈၼမ်ႉထူမ်ႈပီၵၢႆဢိူဝ်ႈ။ ပီႈသၢင်ႇ ၵူၼ်းႁဝ်းၵူႈၵေႃႉ တိုၼ်းတေလႆႈတၢႆ။ ၼႆႉႁွင်ႉဝႃႈ ၽိင်ႈပဵၼ်သၽႃႇဝယဝ်ႉ။ ဢမ်ႇဝႃႈလုၵ်ႈဢွၼ်ႇ ၵူၼ်းလူင် ဢမ်ႇဝႃႈၵူၼ်းငိူဝ်ႈ ဢမ်ႇဝႃႈၵူၼ်းလၵ်း ၵူႈၵေႃႉတိုၼ်းတေလႆႈတၢႆ။ သင်ၸိူဝ်ႉၵဝ်ၸဝ်ႈ လၢတ်ႈမႂ်းဢွၼ်တၢင်းၼႆႉၸိုင် ၸွင်ႇမႂ်းတေယုမ်ႇႁိုဝ်။ လုၵ်ႈလိူၼ်လႆႈၼႄလွင်ႈတႄႉဢၼ်ၼႆႉ ယူႇၵူႈၶိုၼ်းယဝ်ႉ ၼိူဝ်တွင်ႉၾႃႉၼၼ်ႉ။ မၼ်းၽုတ်းၶိုၼ်ႈ လႄႈထွင်ႇႁိူဝ်ႈပိူင်းလႅင်း ၶမ်ႈလိူၼ်မူၼ်းၼၼ်ႉ မၼ်းတေမူၼ်းႁၢင်ႈလီၸိုၼ်ႈသႂ်။ ပေႃးလိူၼ်လွင်ႈမႃး မၼ်းၵေႃႈတေႁၢႆလၢႆၵႂႃႇလွႆးလွႆး။ ၵူၺ်းၵႃႈ မၼ်းဢမ်ႇလႆႈႁၢႆၵႂႃႇလႂ်၊ မၼ်းၵေႃႈမွၵ်ႇသိူင်ႇတူဝ်ဝႆႉၵူၺ်း။ လုၵ်ႈမႂ်းၼၢင်း တိုၵ်ႉမီးသၢႆၸႂ်ယူႇ၊ မီးသၢႆၸႂ်ယူႇ ၼႂ်းႁူဝ်ၸႂ်မႂ်းဢေႃႈ။ ၸႂ်ႈတႄႉဢေႃႈ။ တၢင်းယုမ်ႉဢွၼ်ႇမၼ်းၼၼ်ႉ လႄႈ လွင်ႈတူင်ႉၼိုင်ဢွၼ်ႇမၼ်းၼၼ်ႉ။ ယွၼ်ႉပိူဝ်ႈမႂ်းၼိမ်ယဵၼ်ယဝ်ႉ မႂ်းၸင်ႇလႆႈႁူႉဢေႃႈ။ ၼႆႉပဵၼ်လွင်ႈတႄႉဢၼ်သုင်သုတ်း။ ပေႃးဝႃႈၵူၼ်းႁဝ်းၵိူတ်ႇမႃးၵေႃႈ တေမီးတၢင်းတုၵ်ႉၶ ၸပ်းၸွမ်းႁဝ်းမိူၼ်ၵေႃႉငဝ်း။ လွင်ႈဢၼ်ႁဵတ်းႁႂ်ႈတုၵ်ႉၶ ပဵၼ်လွင်ႈၸႂ်ၸပ်းၶူဝ်းၶွင်သေဢၼ်ဢၼ် သုတ်းတီႈႁူႉယူႇဝႃႈ မၼ်းတိုၼ်းဢမ်ႇမၼ်ႈၵိုမ်း။ ၽြႃးပဵၼ်ၸဝ်ႈႁဝ်းၶႃႈ၊ ႁဝ်းတေႁဵတ်းႁိုဝ်ဢွၵ်ႇပူၼ်ႉမၼ်းလႆႈၶႃႈ။ ႁဝ်းတေလႆႈပူၵ်းသတိသေ ၸင်ႇတေလွတ်ႈလႅဝ်း။ လွင်ႈဢၼ်ပဵၼ်မႃးၼႂ်းတူဝ်သူ ဢမ်ႇဝႃႈတၢင်းတုၵ်ႉၶ ဢမ်ႇဝႃႈတၢင်းသိူဝ်း ႁႂ်ႈၸုၵ်းမၼ်ႈဝႆႉယူႇတီႈၼႂ်းသဵၼ်ႈတၢင်းသၢႆၵၢင်။ ပေႃးသူတိုဝ်းၵမ်ၸိူင်ႉၼႆ တၢင်းတုၵ်ႉၶတေၸိူမ်ႁၢႆလၢႆၵႂႃႇ၊ သူၸင်ႇတေထူပ်းတၢင်းသိူဝ်းတီႈၼႂ်းၸႂ်ဢေႃႈ။ လႄႈ မိူဝ်ႈသတိသူလႆႈတိုၼ်ႇယဝ်ႉ သူၵေႃႈတေႁူႉဝႃႈ လွင်ႈၵိူတ်ႇ လွင်ႈတၢႆ လွင်ႈယူႇႁူမ်ႈၵၼ် လႄႈ လွင်ႈၽၢတ်ႇယၢၼ်ၵၼ်ၼႆႉ ပဵၼ်လွင်ႈလဵဝ်ၵၼ်ၵူၺ်း။